ဢွၼ်တၢင်းသုတ်းၵေႃႈ ယွင်ႈယေႃးၵုင်ႇမုၼ်ၵျေးၸူး ၽြႃးပဵၼ်ၸဝ်ႈ မႄးႁႅၼ်းပၼ်ႁဝ်းၶႃႈ ပီႈၼွင်ႉလႆႈႁူပ်ႉထူပ်းၵၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ၸူမ်းသိူဝ်း ဝၼ်းၵိူတ်ႇ လိူၼ်ၵိူတ်ႇၸဝ်ႈယေႇသုၶရိတ်ႉၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ မႄးႁႅၼ်းပၼ်ႁဝ်းၶႃႈလႄႈ ႁဝ်းၶႃႈပီႈၼွင်ႉ ၶိုၼ်းလႆႈႁူပ်ႉထူပ်းၵၼ်ၵူၺ်းသေဢမ်ႇၵႃး တေလႆႈထွမ်ႇငိၼ်း ဢဝ်ဢဵၼ်ဢဝ်ႁႅင်း လူၺ်ႈၼႂ်းၶေႃႈၵႂၢမ်းၽြႃးပဵၼ်ၸဝ်ႈၸွမ်းၵၼ် မီးတႃႇယိၼ်းၸူမ်းတႄႉတႄႉၶႃႈ။ ယဝ်ႉၵေႃႈ မီးတႃႇယိၼ်းၸူမ်း တၢင်ႇၵျေးၸူး တီႈသြႃႇၸၢႆးမူၼ်းၶဝ် သြႃႇၸၢႆးလူင်ၶဝ် ပၼ်ၶၢဝ်းယၢမ်းတီႈၶႃႈ လႆႈမီးဢၶႂၢင်ႉ ၶူၼ်ႉၶႆႈ မွၵ်ႇလၢတ်ႈၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈယူႇတီႈၶႃႈၼႆၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈလိူၼ်ၼႆႉၼႆတႄႉ ပူၼ်ႉမႃး 2 ဝၼ်းတႄႉ ႁဝ်းၶႃႈၼေႃႈ တင်းၶိုၼ်း ဢမ်ႇၼွၼ်းႁႄ တေႃႇပေႃးၽႅဝ် 12 မူင်းၼေႃႈ ႁဝ်းၶႃႈမီးတၢင်းဢၼ် ယိၼ်းၸူမ်းႁပ်ႉတွၼ်ႈလိူၼ်ၵိူတ်ႇ ၸဝ်ႈယေႇသုၶရိတ်ႉယူႇတီႈၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၸဝ်ႈယေႇသုၶရိတ်ႉၼႆႉ မၼ်းတေမႃးၵႄႇၶျွတ်ႈဢဝ်ႁဝ်းၶႃႈ တႃႇတေပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႈဢပျတ်ႈ ၵူၺ်းသေဢမ်ႇၵႃး လႆႈပဵၼ်လုၵ်ႈလၢင်းမၼ်းၸဝ်ႈ မီးတၢင်းဢၼ်ၶုပ်ႉၸႂ်လႆႈၶႆႈၸႂ်ထိုင် ဝၼ်းၵိူတ်ႇမၼ်းၸဝ်ႈၼၼ်ႉသေလႄႈ ႁဝ်းၶႃႈဢွၼ်ၵၼ် မီးတၢင်းဢၼ် ၸူမ်းသိူဝ်းႁပ်ႉတွၼ်ႈဢဝ်ယူႇၶႃႈၼေႃႈ။ တၢင်းၸူမ်းသိူဝ်းဢၼ်ႁဝ်းၶႃႈႁပ်ႉတွၼ်ႈဢဝ် ၸဝ်ႈယေႇသုၶရိတ်ႉပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈၼႆႉ မၢင်ၸိူဝ်းၵေႃႈတေပဵၼ်တႃႇၼိုင်ႈဝၼ်းၼိုင်ႈၶိုၼ်းၵူၺ်းႁိုဝ် မၢင်ၸိူဝ်းၵေႃႈတေပဵၼ်ပုၼ်ႈတႃႇ ၸူဝ်ႈၵႅပ်ႉလၢႆလိူၼ်ၶႃႈႁိုဝ် ၼၼ်ႉၵေႃႈ မၢင်ၸိူဝ်းၵေႃႈတေပဵၼ်တႃႇ တေႃႇၸူဝ်ႈတေႃႇပၢၼ်ႁဝ်းၶႃႈ ဢသၢၵ်ႈလိပ်းယူႇၼႂ်းမိူင်းလေႃးၵႃႉၵေႃႈတေမီးၶႃႈ။ တီႈဢၼ်ႁဝ်းၶႃႈ ႁူမ်ၸူမ်းႁပ်ႉတွၼ်ႈၼၼ်ႉၸိုင်ၼေႃႈ မၢင်ၸိူဝ်းၵေႃႈသမ်ႉတေမီးတၢင်းဢၼ်မႆႈၸႂ်ၶီၸႂ်ၼေႃႈ မီးတၢင်းဢၼ်ယိၼ်းၸင်း တီႈၸဝ်ႈယေႇသုၶရိတ်ႉသေလႄႈ မႆႈၸႂ်ႁပ်ႉတွၼ်ႈၵေႃႈတေမီး။ မၢင်ၸိူဝ်းတႄႉပဵၼ် မီးတၢင်းဢၼ်ယိၼ်းၸူမ်းႁပ်ႉတွၼ်ႈလူၺ်ႈ တႃႇတေမႃးပဵၼ် ၸဝ်ႈၵႄႇၶျွတ်ႈ ၵူၼ်းမီးဝူတ်ႈဢပျတ်ႈႁဝ်းၶႃႈသေဢမ်ႇၵႃးၼေႃႈ တႃႇတေမႃးပဵၼ် ၸဝ်ႈၶုၼ်ႁေႃၶမ်း ဢၼ်တေဢုပ်ႉပိူင်ႇ ဢွၼ်ႁူဝ်ထူဝ်းတၢင်း ပၼ်ဢဵၼ်ပၼ်ႁႅင်းႁဝ်းၶႃႈ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ မိူဝ်ႈႁဝ်းၶႃႈဢသၢၵ်ႈလိပ်း ၼႂ်းမိူင်းၵူၼ်းၼႆႉၵေႃႈ တေမီးၶႃႈၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆလႄႈ တီႈဢၼ်ႁဝ်းၶႃႈ ႁူမ်ၸူမ်းႁပ်ႉတွၼ်ႈၸွမ်းၵၼ်ၼႆႉ ၼိုင်ႈၵေႃႉလႄႈၼိုင်ႈၵေႃႉတႄႉ တေဢမ်ႇမိူၼ်ၵၼ်ၶႃႈၼေႃႈ။ ၼႂ်းၼႆႉၸိုင် ၶႃႈႁဝ်းဝၼ်းမိူဝ်ႈၼႆႉ တေဢဝ်ဢဵၼ်ႁႅင်းႁူမ်ၸွမ်းၵၼ်ၼၼ်ႉၼႆႉ ၶႃႈလႆႈလိူၵ်ႈဝႆႉတီႈၼႂ်းႁူဝ်ၶေႃႈၵႂၢမ်း လိၵ်ႈၵႅမ်ႈမီးၼႂ်း ၸဝ်ႈယူဝ်းႁၢၼ်ႇ ၶေႃႈလူင် 12 ၶေႃႈ 13 ၶႃႈ။ မီးၼႂ်းၸဝ်ႈယူဝ်းႁၢၼ်ႇ ၶေႃႈလူင် 12 ၶေႃႈ 13 ၶႃႈ။ ၶႃႈလႆႈပၼ်ႁူဝ်ၶေႃႈဝႆႉဝႃႈ ႁူမ်ၸူမ်းႁပ်ႉတွၼ်ႈၼႃႈၵၢၼ်ၼႆၶႃႈ။ ႁူမ်ၸူမ်းႁပ်ႉတွၼ်ႈၼႃႈၵၢၼ်ၼႆၶႃႈ။ ႁဝ်းပီႈၼွင်ႉလႆႈႁူမ်ၸူမ်းႁပ်ႉတွၼ်ႈၼေႃႈ တၢင်းၵႄႇၶျွတ်ႈၵျေးၸူးၽြႃးပဵၼ်ၸဝ်ႈ တၢင်းႁၵ်ႉမႅတ်ႉတႃႇမၼ်းၸဝ်ႈယဝ်ႉယဝ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၶိုၼ်းမႄးဢဝ်ဢဵၼ်ဢဝ်ႁႅင်းႁူမ်ႈလူၺ်ႈၸွမ်းၵၼ်ၵႂႃႇၵႃႈၼႆႉၶႃႈၼေႃႈ။ ၵႃႈၼႆႉႁဝ်းၶႃႈလႆႈႁၼ် ၶႃႈတေၶႂ်ႈၽတ်းဢၢၼ်ႇဢိတ်းၼိုင်ႈၶႃႈ။ ၶဝ်ၸင်ႇၽၼ်းဢဝ်ၵိင်ႇမႆႉၸုၼ်ႇပလုၼ်ႇ ႁႂ်ႈလႆႈဢွၵ်ႇၵႂႃႇႁပ်ႉႁူဝ်တၢင်းမၼ်းၸဝ်ႈလႄႈ ႁွင်ႉသႅၼ်ႇဝႃႈ ႁေႃးသၼႃး ၶုၼ်ႁေႃၶမ်းဢၼ်ပႃးတၢင်းတၢၼ်းၶူဝ်း ထႃႇဝရႃႉၽြႃးမႃးၼၼ်ႉ ႁႂ်ႈမီးမင်ႇၵလႃႇသေၵမ်းလူၺ်ႈ ဝႃႈၼင်ႇၼႆဢေႃႈ ၼႆၶႃႈ။ ႁဝ်းၶႃႈလႆႈႁၼ်ၵူၼ်းမဵဝ်းဢိသရေးၶဝ်ၵေႃႈ ႁပ်ႉတုင်းဢဝ်ၸဝ်ႈယေႇသုၶရိတ်ႉ ပဵၼ်ၸဝ်ႈၶုၼ်ႁေႃၶမ်းၼႆ ႁဝ်းၶႃႈလႆႈမုင်ႈႁၼ်မိူၼ်ၵၼ်ၶႃႈၼေႃႈ။ ဝၢႆးသေၼၼ်ႉၵေႃႈ မီးတၢင်းဢၼ်ႁပ်ႉ မိူဝ်ႈၶဝ်ႁပ်ႉတုင်းဢဝ်တီႈၸဝ်ႈယေႇသုၶရိတ်ႉၼၼ်ႉ ၼိုင်ႈၵေႃႉၼိုင်ႈၵေႃႉမိူၼ်ၵၼ်ၶႃႈၼေႃႈ။ ၶဝ်မီးတၢင်းဢၼ်ယုၵ်ႉယွင်ႈမၼ်းသေ ႁပ်ႉတွၼ်ႈ မိူၼ်ၸိူင်ႉၼင်ႇၶႃႈလၢတ်ႈၼႄၵႂႃႇမိူဝ်ႈၵႆႈၶႃႈၼေႃႈ။ တေမီးလၢႆၵူၼ်းလၢႆမဵဝ်း ႁူဝ်ၸႂ်လၢႆဢၼ်လၢႆမဵဝ်းၶႃႈၼေႃႈ။ ၵူၼ်းဢၼ်ႁပ်ႉတွၼ်ႈၸဝ်ႈယေႇသုၶရိတ်ႉၼၼ်ႉၶႃႈ။ ဝၢႆးသေၶဝ်ႁပ်ႉတွၼ်ႈယဝ်ႉၼၼ်ႉၼႆ ၸဝ်ႈယေႇသုၶရိတ်ႉၵေႃႈ လႆႈၵႂႃႇၵႃႈလႂ်ၼႆ မၼ်းလႆႈၶဝ်ႈၵႂႃႇတီႈၼႂ်းၵျွင်းပိၵ်ႉမၢၼ်ႇၶႃႈၼေႃႈ။ မိူဝ်ႈမၼ်းၶဝ်ႈၵႂႃႇတီႈၼႂ်းၵျွင်းပိၵ်ႉမၢၼ်ႇၼၼ်ႉၼႆၸိုင် မၼ်းၵႂႃႇႁဵတ်းဢီႈသင် မၼ်းလႆႈၵႂႃႇႁၼ် ဢူဝ်း ၵူၼ်းၶၢႆတၢင်းၶၢႆ ႁဵတ်းၸီးပွႆးယေးၼႂ်းၵျွင်းပိၵ်ႉမၢၼ်ႇ ၽြႃးပဵၼ်ၸဝ်ႈဝႆႉၶႃႈ။ ႁဵတ်းၼႆလႄႈ ၸင်ႇဝႃႈမၼ်းၵေႃႈလႆႈမီးတၢင်းဢၼ်ၼေႃႈ ၸႂ်ဢမ်ႇလီ ၸႂ်လဵၵ်ႉၶေႃးၶူမ် မၼ်းလႆႈလိုပ်ႈဢွၵ်ႇသၢင်းလၢင်း ႁဵတ်းလွင်ႈမူတ်းသႂ်ပႅတ်ႈၼႆ ႁဝ်းၶႃႈလႆႈႁၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈၼေႃႈ ဝၼ်းမိူဝ်ႈၼႆႉ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ပီႈၼွင်ႉၵူၼ်းယုမ်ႇမၢတ်ႈႁပ်ႉတုင်း ၸူမ်းသိူဝ်းႁပ်ႉတွၼ်ႈတၢင်းၵႄႇၶျွတ်ႈၸဝ်ႈယေႇသုၶရိတ်ႉၼၼ်ႉယဝ်ႉၶႃႈ။ လူဝ်ႇလႆႈမီးတၢင်းဢၼ်သတိ ဢီႈသင်ၶႃႈၼႆၸိုင်ၼေႃႈ ႁဝ်းၶႃႈလႆႈႁၼ် ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈႁပ်ႉတွၼ်ႈ တၢင်းၵႄႇၶျွတ်ႈၸဝ်ႈယေႇသုၶရိတ်ႉၼေႃႈ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈယဝ်ႉယဝ်ႉၼႆၸိုင် ဢၵျၢင်ႉၵဝ်ႇ တၢင်းႁဵတ်းတၢင်းသၢင်ႈဢၼ်ၵဝ်ႇၵဝ်ႇ ဢၼ်ႁဝ်းၶႃႈသေလၢႆယူႇ ဢၼ်ဢမ်ႇမႅၼ်ႈၵၼ်တင်းၶေႃႈၵႂၢမ်းၽြႃးပဵၼ်ၸဝ်ႈၸိူဝ်းၼႆႉၸိုင် ၽြႃးပဵၼ်ၸဝ်ႈတေႁဵတ်းပၼ် မုၼ်ႉမႄးပၼ် ႁႂ်ႈမၼ်းပဵၼ်ဢၼ်မူတ်းသႂ် ၼေႃႈ ပုၼ်ႈတႃႇမုၼ်ၽုင်းမၼ်းၸဝ်ႈ တႃႇတေလႆႈပဵၼ်သၢၵ်ႈသေႇ ဝႃႈပဵၼ်လုၵ်ႈလၢင်းမၼ်းၸဝ်ႈ ၸိူင်ႉၼႆၶႃႈယူႇၼႆၼေႃႈ။ ဢၼ်ၼႆႉၸိုင် ႁဝ်းၶႃႈလူဝ်ႇလႆႈမီးတၢင်းဢၼ် ႁပ်ႉတုင်းႁပ်ႉၶၢမ်ႇ မုၼ်မေးၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈယူႇ။ ဢၼ်ဝႃႈၼၼ်ႉ ႁဝ်းၶႃႈလႆႈမီးတၢင်းဢၼ်ပွင်ႇၸႂ်ၸိူင်ႉၼင်ႇၼႆယူႇၶႃႈၼႆၶႃႈၼေႃႈ။ မၢင်မဵဝ်းတႄႉ ႁဝ်းၶႃႈတေၶႂ်ႈသႄႉလၢႆၶႃႈၼႃႇ ၵွပ်ႈပိူဝ်ႈဝႃႈႁဝ်းလႆႈမီးတၢင်းဢၼ်ၵိူတ်ႇပႃးမႃးၸဵမ်လဵၵ်ႉယဝ်ႉၼႆၼၼ်ႉၶႃႈၼႃႇၼေႃႈ။ ဢၵျၢင်ႉႁဝ်းၶႃႈၼႆႉတႄႉ ပေႃးဢမ်ႇဢဝ်တၢင်းၶူဝ်းၽြႃးပဵၼ်ၸဝ်ႈ ႁဵတ်းလွင်ႈမူတ်းသႂ်ၼႆၼၼ်ႉၸိုင် ႁဝ်းၶႃႈတေလႆႈမီးတၢင်းဢၼ်လွင်ႈယၢပ်ႇၽိုတ်ႇၼၼ်ႉယူႇတီႈၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈမီးတၢင်းဢၼ်ဢဵၼ်ႁႅင်းယဵၼ်ႇၶၢမ်ႇလႆႈ တီႈဢၼ်ၽြႃးပဵၼ်ၸဝ်ႈႁဵတ်းပၼ်လွင်ႈမူတ်းသႂ်ႁဝ်းၶႃႈၼၼ်ႉၵေႃႈ ႁဝ်းၶႃႈလူဝ်ႇဢဝ်ဢဵၼ်ႁႅင်းတၢင်းၶူဝ်းၽြႃးပဵၼ်ၸဝ်ႈၵူၺ်းၶႃႈၼေႃႈ။ တီႈၼၼ်ႈၼႆႉ ႁဝ်းၶႃႈလႆႈႁၼ်ၼေႃႈ ၵူၼ်းမဵဝ်းဢိသရေးၶဝ်တႄႉ မီးလွင်ႈတၢင်းၸႂ်လမ်ၶႃႈဢေႃႈ။ ၸဝ်ႈယေႇသုၶရိၸ်ႈ လိုပ်ႈဢွၵ်ႇႁဵတ်းသၢင်ႈၸိူင်ႉၼႆၼႆႉ မီးတၢင်းလွင်ႈၸႂ်လမ်။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉတႄႉ ယႃႇပေမီးလွင်ႈတၢင်းၸႂ်လမ် တေႃးသတေႃႇၸဝ်ႈယေႇသုၶရိၸ်ႈၶႃႈၼေႃႈ။ လူဝ်ႇလႆႈမီးတၢင်းဢၼ်ပွင်ႇလႅင်းၶႃႈ။ ၸႂ်ႈယဝ်ႉၶႃႈ ႁဝ်းပီႈၼွင်ႉၼေႃႈ သမ်ႉၶိုၼ်းလႆႈႁၼ်ထႅင်ႈၶႃႈဢေႃႈၼေႃႈ။ ၸိူဝ်းဢၼ်ႁပ်ႉတွၼ်ႈၸဝ်ႈယေႇသုၶရိၸ်ႈဝႃႈ ႁႂ်ႈပဵၼ်ၸဝ်ႈၵႄႇၶျွတ်ႈ မေႇသီႇယႃႇႁဝ်းၶႃႈ ပဵၼ်ၶုၼ်ႁေႃၶမ်း မႃးဢုပ်ႉပိူင်ႇၵူၼ်းမိူင်းႁဝ်း ၸူဝ်ႈတႃႇဢသၢၵ်ႈႁဝ်း ဢူဝ်ႈ ၵူႈသမ်ႇၵူႈပိူင်ၶႃႈၼၼ်ႉၼေႃႈ ပၼ်ဢၶႂၢင်ႉဢယေး ၸူမ်းသိူဝ်းႁပ်ႉတွၼ်ႈ တီႈတႄႉဝႃႈဝႃႈယဝ်ႉသေ ၼႂ်းၼၼ်ႉၼႆႉ သမ်ႉၶိုၼ်းပေႃႇပွၵ်ႈၵူၼ်းမႃးၸိူင်ႉႁိုဝ်ထႅင်ႈၼႆ တႃႇတေၶိုၼ်းႁႅမ်တၢႆသီႇယၢင်ႇၸဝ်ႈယေႇသုၶရိၸ်ႈၼႆႉ သမ်ႉပႃးၵူၼ်းၸိူင်ႉၼင်ႇၼၼ်မႃးထႅင်ႈၶႃႈၼေႃႈ။ ၼႂ်းဢၼ်ယုၵ်ႉယွင်ႈမၼ်းၸဝ်ႈၵူၺ်းၼင်ႇၵဝ်ႇၶႃႈ။ ဝၢႆးလိုၼ်းမႃးၵေႃႈ ၶိုၼ်းမႄးသီႇယၢင်ႇၼေႃႈ။ သေယဝ်ႉလႄႈ ပႃးတေႃးသသေ တႃႇတေၶိုၼ်းထဵင်ပႅတ်ႈမၼ်းၵေႃႈ ၶိုၼ်းပႃးမႃးၼႂ်းၸုမ်းၼၼ်ႉၵူၺ်းၼင်ႇၵဝ်ႇၶႃႈၼေႃႈ။ ၶိုၼ်းပႃးမႃး ၵွပ်ႈၸိူင်ႉၼင်ႇၼႆ ၼႂ်းမိူဝ်ႈဝၼ်းမိူဝ်ႈၼႆႉ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ႁဝ်းၶႃႈလူဝ်ႇလႆႈမီးတၢင်းဢၼ်သတိဝႆႉၸိုင် ယႃႇႁႂ်ႈႁဝ်းၶႃႈလႆႈပဵၼ်ၵူၼ်းၵေႃႉဢၼ်ထဵင်ပႅတ်ႈ ၽြႃးပဵၼ်ၸဝ်ႈ တီႈဢၼ်ႁဝ်းၶႃႈ မီးလွင်ႈယၢပ်ႇၽိုတ်ႇၵမ်းလိုၼ်းသုတ်း တီႈဢၼ်ၽြႃးပဵၼ်ၸဝ်ႈ မုၼ်မေးသင်ႇသွၼ်ပၼ်ႁဝ်းၶႃႈ တီႈဢၼ်ႁဝ်းၶႃႈလႆႈႁူပ်ႉထူပ်းတၢင်းယၢပ်ႇၽိုတ်ႇ ဢၼ်ၼၼ်ႉတႄႉ ႁဝ်းၶႃႈလူဝ်ႇလႆႈမီးတၢင်းဢၼ်ၶႆႈၸႂ် မုၼ်မေး မုၼ်သတိဝႆႉ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ ယႃႇႁႂ်ႈႁဝ်းၶႃႈလႆႈမီးတၢင်းဢၼ်လွၵ်ႇလႅၵ်ႈလၢႆႈၵႂႃႇ တီႈဢၼ်ႁဝ်းၶႃႈႁပ်ႉတွၼ်ႈၸူမ်းသိူဝ်းယဝ်ႉၼိုင်ႈပွၵ်ႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ မေႃမီးတၢင်းဢၼ်လႅၵ်ႈလၢႆႈဝၢႆးၼႃႈတႄႉၶႃႈၼႆၶႃႈၼေႃႈ။ ၵဵၵ်ႉဢၼ်ၵျေႃႇ ၸွမ်းၼိူဝ်ႉလိူတ်ႈၸႃႇတိႁဝ်းလၢႆလၢႆၶႃႈဢေႃႈ။ ပေႃးဝႃႈပိူၼ်ႈယုၵ်ႉယွင်ႈႁဝ်းယူႇ ပေႃးၽြႃးပဵၼ်ၸဝ်ႈပၼ်ႁဝ်းၶႃႈယူႇလီၵိၼ်ဝၢၼ်ယူႇၼေႃႈ ပၼ်ႁဝ်းၶႃႈဢွင်ႇမႅင်ႇတီႈႁဝ်းၶႃႈႁဵတ်းသၢင်ႈယူႇ ပၼ်ႁဝ်းၶႃႈလွတ်ႈၽေးလွတ်ႈလၢတ်ႈယူႇ ပီႈၼွင်ႉၸိူဝ်ႉၶိူဝ်းၸိူဝ်းၼႆႉၵေႃႈ ပေႃးဝႃႈႁၵ်ႉႁွမ်ႁဝ်းယူႇၼႆ လုၵ်ႈလၢင်းႁဝ်းၵေႃႈဝႃႈငၢႆႈယူႇၼႆတႄႉၵေႃႈ ႁဝ်းၶႃႈယွင်ႈယေႃးလႆႈၶႃႈၼေႃႈ။ ပေႃးသူးတွင်းတီႈၽြႃးပဵၼ်ၸဝ်ႈ လုၵ်ႈလၢင်းႁဝ်း တႃႇတေၽေ သႃႇမေးပွႆးဢွင်ႇၼေႃႈ ၶေႃႈတွပ်ႇၸိူဝ်းၼႆႉဢွင်ႇမႅင်ႇၼႆ ပေႃးဝႃႈဢွင်ႇမႃးၼႆတႄႉ ၸူမ်းၶႃႈ။ တႃႇတေလႆႈၼႃႈၵၢၼ်ၼႆၵေႃႈ ပေႃးလႆႈၼႃႈၵၢၼ်မႃးၵေႃႈၸူမ်း ႁဵတ်းယွင်ႈယေႃး တၢင်ႇၵျေးၸူးၽြႃးပဵၼ်ၸဝ်ႈၼႆ ႁဵတ်းသူးတွင်းႁွင်ႉပီႈၼွင်ႉႁႂ်ႈယွင်ႈယေႃး ၵႃႈၵႃႈၼႃႇ တီႈဢၼ်ႁဝ်းၶႃႈယွၼ်းသူးတီႈၽြႃးပဵၼ်ၸဝ်ႈလႄႈ ပေႃးဢမ်ႇတဵမ်ထူၼ်ႈမႃးၼႆတႄႉ ၼႂ်းၸႂ်ႁဝ်းၶႃႈၼႆႉ မီးလွင်ႈတၢင်းၽိတ်းထၢင်ႇထိူမ် ၸႂ်လဵၵ်ႉၶေႃးၶူမ်တီႈၽြႃးပဵၼ်ၸဝ်ႈၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈလူဝ်ႇမီးတၢင်းဢၼ်ၶႆႈၸႂ်မုၼ်မေးၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ ၵွပ်ႈပိူဝ်ႈသင်ၼႆ ၽြႃးပဵၼ်ၸဝ်ႈၼႆႉ မၼ်းႁဵတ်းပၼ်ပုၼ်ႈႁဝ်းၶႃႈ ဢၼ်လီၵူႈသမ်ႇၵူႈပိူင် မၼ်းၶႂ်ႈသွၼ်ပၼ်ႁဝ်းၶႃႈ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၵူႈသမ်ႇၵူႈပိူင် ၼင်ႇႁိုဝ်ႁဝ်းၶႃႈတေမေႃမီးၸႂ်ယႂ်ႇၸႂ်ယၢဝ်း ၼင်ႇႁိုဝ်ႁဝ်းၶႃႈတေမေႃယဵၼ်ႇၶၢမ်ႇ ၼင်ႇႁိုဝ်ႁဝ်းၶႃႈတိူဝ်းလႄႈတေမေႃဢိင်ပိုင်ႈမၼ်းလႄႈ မေႃမုင်ႈမွင်းတီႈမၼ်းၸိူဝ်းၼႆႉ မၼ်းတေမေႃသွၼ်ပၼ်ႁဝ်းယူႇၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈသေယဝ်ႉၼႆၸိုင် ႁဝ်းၶႃႈတေလႆႈထုၵ်ႇတၢင်းဢၼ်ၽြႃးပဵၼ်ၸဝ်ႈသွၼ်ပၼ်ႁဝ်းၶႃႈ မုၼ်မေးပၼ်ႁဝ်းၶႃႈ မိူၼ်ၸိူင်ႉၼင်ႇမိူဝ်ႈၵႆႈၶႃႈလၢတ်ႈၼႄၶႃႈၼေႃႈ။ ပေႃးဝႃႈႁဝ်းၶႃႈႁပ်ႉတွၼ်ႈယဝ်ႉၼႆ ၽြႃးပဵၼ်ၸဝ်ႈတႄႉ ပေႃးမၼ်းၶဝ်ႈမႃး ၵွပ်ႈပိူဝ်ႈႁဝ်းၶႃႈၼႆႉပဵၼ်ပိၵ်ႉမၢၼ်ႇမၼ်းၸဝ်ႈၼၼ်ႉၶႃႈၼႃႇၼေႃႈ။ ၼႂ်းလိၵ်ႈၵျၢမ်းႁဝ်းၶႃႈလႆႈႁူႉၶႃႈ ႁဝ်းၶႃႈပဵၼ်ပိၵ်ႉမၢၼ်ႇမၼ်းၸဝ်ႈဢုပ်ႉပိူင်ႇၼေႃႈ ယူႇတီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ႁဵတ်းၵၢၼ်ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၵွပ်ႈၸိူင်ႉၼင်ႇၼႆလႄႈၼေႃႈ တီႈဢၼ်ႁဝ်းၶႃႈမႅၼ်ႈၼင်ႇဢလူဝ်ႇၵၢင်ၸႂ်မၼ်းၸဝ်ႈ ႁဝ်းၶႃႈဢဝ်ပၢႆးဝူၼ်ႉႁဝ်းၶႃႈ ဝူၼ်ႉႁႂ်ႈဝႃႈ ထၢင်ႇမၼ်းတေပဵၼ်ဢၼ်လီယူႇၼႆ ႁဝ်းၶႃႈတေႁဵတ်းသၢင်ႈတေမီးယူႇၶႃႈ။ ၵၢၼ်ၽြႃးပဵၼ်ၸဝ်ႈလူင်ၼေႃႈ လွင်ႈတၢင်းလူႇတၢင်းတၢၼ်းလူင် လွင်ႈၸိူင်ႉၼၼ်ၸိူင်ႉၼႆလူင်ၼႆ မၼ်းပဵၼ်ဢၼ်လီယူႇ မၼ်းမီးဢၼ်ၽိတ်းသေပိူင် မၼ်းလွတ်ႈလၢတ်ႈဢႃႈ ၼႆၼၼ်ႉၼႃႇၼႃႇ။ ႁဵတ်းၼႆ ႁဝ်းထၢင်ႇဝႃႈမၼ်းပဵၼ်ဢၼ်လီႁႄႉ ႁဝ်းတေၶႂ်ႈႁဵတ်းသၢင်ႈၵႂႃႇ တေမီးတင်းၼမ်ၶႃႈဢေႃႈ။ ၵူၺ်းၵႃႈၼႃႇ ၵႃႈၼၼ်ႉၼႆႉ ၽြႃးပဵၼ်ၸဝ်ႈၼႆႉ မၼ်းႁၼ်ဢၼႃႇၵၢတ်ႈႁဝ်းၶႃႈၼေႃႈ။ တီႈဢၼ်ႁဝ်းၶႃႈတေႁဵတ်းၵႂႃႇလႄႈ မၼ်းတေပဵၼ်ဢၵျူဝ်းၽွၼ်းလီပုၼ်ႈႁဝ်းၶႃႈၼႆႉ မၼ်းတေႁႄႉ မၼ်းတေႁၢမ်ႈသီးၼေႃႈ။ ၵွပ်ႈၸိူင်ႉၼင်ႇၼႆ ဢၼ်ၼႆႉ ၸိူဝ်းၼႆႉ ႁဝ်းၶႃႈၵေႃႈ လူဝ်ႇပွင်ႇၸႂ်ဝႆႉၶႃႈ။ တီႈၼႂ်းၽဝၸူဝ်ႈတႃႇသၢၵ်ႈၸၢတ်ႈပၢၼ်ႁဝ်းၶႃႈၵေႃႈလီ တီႈၼႂ်းၼႃႈႁေႃတႃႁိူၼ်းႁဝ်းၶႃႈၵေႃႈလီၼေႃႈ ၽြႃးပဵၼ်ၸဝ်ႈႁၼ်ဝႆႉၶႃႈ။ ပေႃးဝႃႈ မိူၼ်ၸိူင်ႉဝႃႈ ႁဝ်းၶႃႈတေ ၵူၼ်းႁိူၼ်းၵူၼ်းယေးႁဝ်း တေၵႂႃႇႁႃၼႃႈၵၢၼ်ႁႃႉ ပေႃးဝႃႈ ၼႃႈၵၢၼ်ဢၼ်ၼႆႉ ဢသိၼ်ပျေႇၼေႃႈ ၼႆၸိုင် ၵွပ်ႈပိူဝ်ႈသင်ၼႆၼႆႉ မၼ်းမီးဝႆႉလၢႆဢၼ်လၢႆမဵဝ်းၶႃႈၼေႃႈ။ ဢၼ်ႁဝ်းၶႃႈလႆႈႁူပ်ႉထူပ်းၵေႃႈ ၼမ်ၼႃႇတႄႉၶႃႈ။ မီးၼႃႈႁိူၼ်းၼိုင်ႈလင်ၼေႃႈ ၸဝ်ႈၽူဝ်မၼ်း တေၵႂႃႇႁႃႁဵတ်းၵၢၼ်သူးတွင်း ဢမ်ႇဢွင်ႇမႅင်ႇ သူးတွင်းပွၵ်ႈလႂ်ၵေႃႈ ဢမ်ႇဢွင်ႇမႅင်ႇၼေႃႈ။ ဢမ်ႇၸႂ်ႈဝႃႈ ၸဝ်ႈယေႇသုၶရိၸ်ႈ ဢမ်ႇၸွႆႈထႅမ်လႆႈ ဢမ်ႇတၼ်းၼိုင်လႆႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈ ၸဝ်ႈၽူဝ်မၼ်းၼႆႉ တေဢွၵ်ႇၵႂႃႇတီႈၼႂ်းၼႃႈႁိူၼ်းၼႆႉႁေလႄႈၼေႃႈ ဢွၵ်ႇၵႂႃႇတၢင်းၼွၵ်ႈၼႆႉ မၼ်းမီးရၢၼ်ႇသူႇၵေႃႈ ၼမ်ၼႃႇ။ ဝႃႈၸိူင်ႉၼႆလႄႈ ယႃႇပေဢွၵ်ႇၵႂႃႇ ဢမ်ႇၸႂ်ႈၶႃႈ။ ပေႃးဝႃႈ ၽြႃးပဵၼ်ၸဝ်ႈ မီးဢလူဝ်ႇပၼ် ဢၶႂၢင်ႉသေႃႇသူၼ်း ႁႂ်ႈႁဝ်းဢွၵ်ႇ ႁဝ်းၶႃႈတေဢွၵ်ႇၶႃႈၼေႃႈ။ ဢမ်ႇၸႂ်ႈၸိူင်ႉၼၼ်လႄႈ ႁဝ်းၶႃႈ ထၢင်ႇမၼ်းတေပဵၼ်ဢၼ်လီ ႁဝ်းလူဝ်ႇႁႃၼေႃႈ ႁဝ်းပဵၼ်ၸဝ်ႈၽူဝ်ၼႃႈႁိူၼ်း ႁဝ်းလူဝ်ႇၶတ်းၸႂ်ႁႃငိုၼ်း လူဝ်ႇလဵင်ႉဢဝ်ပုၼ်ႈၽွၼ်းၼႃႈႁိူၼ်းၼႆ ႁဝ်းမီး ဢဝ်ပၢႆးဝူၼ်ႉ ၺၢၼ်ႇပိင်ႇၺႃႇၵူၼ်းႁဝ်းၼႆႉ ႁဝ်းတေႁဵတ်းသၢင်ႈၵႂႃႇၼႆၸိုင် မၢင်မဵဝ်းၼေႃႈ ႁဝ်းၶႃႈဢမ်ႇႁၼ်တၢင်းၼႃႈ တေပဵၼ်မႃးၼၼ်ႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈၼႆႉ မၼ်းႁၼ်ဢၼႃႇၵၢတ်ႈ ဢၼ်တေပဵၼ်မႃးၼၼ်ႉလႄႈ မၼ်းတေၸၢင်ႈႁၢမ်ႈသေ တီႈၼႂ်းၼႃႈႁေႃတႃႁိူၼ်း ၵူၼ်းႁိူၼ်းၵူၼ်းယေး တီႈဢၼ်ႁဝ်းၶႃႈ ၶႂ်ႈၶႂ်ႈပဵၼ် တေမီးယူႇၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆ ၸိူဝ်းၼႆႉ ႁဝ်းၶႃႈလူဝ်ႇလႆႈမီးတၢင်းဢၼ်ပွင်ႇၸႂ်လႄႈ သွၼ်ဢဝ်တီႈၽြႃးပဵၼ်ၸဝ်ႈ။ ၵွပ်ႈၼႆလႄႈ ပေႃးဝႃႈတီႈၶႃႈယွၼ်းသူးၼႆတႄႉ တီႈဢၼ်ၶႃႈတေၶႂ်ႈၵႂႃႇၶႂ်ႈႁဵတ်းၼႆ ၶႃႈယွၼ်းသူး ၵူၺ်းၵႃႈၼႃႇ ပေႃးဝႃႈၽြႃးပဵၼ်ၸဝ်ႈမီးဢလူဝ်ႇ ႁႂ်ႈမၼ်းႁၢမ်ႈသေတီႈၶႃႈ ႁႂ်ႈမၼ်းပိၵ်ႉသဵၼ်ႈတၢင်းပၼ်ၶႃႈ ၶႃႈၵေႃႈသူးတွင်းဝႃႈၸိူင်ႉၼင်ႇၼႆ။ ပေႃးမိူၼ်ၸိူင်ႉၼင်ႇၼၼ်ၼႆၵေႃႈ ၽြႃးပဵၼ်ၸဝ်ႈၵေႃႈ တီႈဢၼ်ၶႃႈတေဢမ်ႇလူဝ်ႇၵႂႃႇၼႆ မၼ်းၵေႃႈႁၢမ်ႈသေပၼ်တႄႉတႄႉၶႃႈ။ ပေႃးဝႃႈတီႈၶႃႈတေလူဝ်ႇလႆႈၵႂႃႇၼႆၵေႃႈ ပိၵ်ႉသမ်ႉဝႃႈတီႈၶႃႈဢမ်ႇမီးဢီႈသင် တူၺ်းဢၶႅၼ်ႇၼႆႉၶႃႈတႄႉ ဢမ်ႇတၼ်းၼိုင်လႆႈသင်ၼေႃႈ တၢင်းဢၼ်ၵူဝ်ဢၼ်ႁေၵေႃႈ ၼမ်ၼႃႇၶႃႈ။ ၵူၺ်းၵႃႈၼႃႇ လီဢၢမ်းဢေႃးၼႃႇၼေႃႈ လွင်ႈငိုၼ်းဝႃႈ လွင်ႈလွတ်ႈၽေးလွတ်ႈလၢၼ်ဝႃႈ ၵူႈသမ်ႇၵူႈပိူင် မၼ်းၵေႃႈသေႃႇသူၼ်းပၼ်ဢဵၼ်ပၼ်ႁႅင်း ၵေႃႈလႆႈၵႂႃႇ လႆႈဢွင်ႇမႅင်ႇ လႆႈသၢၵ်ႈသေႇမၼ်းၸဝ်ႈၶႃႈ။ မီးၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈ ၶႂ်ႈပၼ်ဢဵၼ်ႁႅင်းဝႃႈၼေႃႈ တီႈဢၼ်ၽြႃးပဵၼ်ၸဝ်ႈ ပေႃးဝႃႈမၼ်းႁဵတ်းလွင်ႈမူတ်းသႂ် တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈမႃး ႁဝ်းၶႃႈလူဝ်ႇလႆႈမီးတၢင်းဢၼ်ပွင်ႇၸႂ် တီႈဢၼ်မၼ်းသွၼ်ပၼ်ႁဝ်းၶႃႈၸိူဝ်းၼႆႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ တီႈဢၼ်ႁဝ်းၶႃႈပီႈၼွင်ႉ မီးတၢင်းဢၼ်ၸူမ်းသိူဝ်း ႁပ်ႉတွၼ်ႈတၢင်းၵႄႇၶျွတ်ႈ ၵျေးၸူးတၢင်းလီမင်ႇၵလႃႇသၢၵ်ႈသေႇ ဢၼ်မၼ်းၸဝ်ႈၸွႆႈထႅမ်ႁဝ်းၶႃႈၼေႃႈ သွၼ်ပၼ်ႁဝ်းၶႃႈ တေမီးတၢင်းလမ်ယဝ်ႉၶႃႈ။ ၵူၺ်းၵႃႈၼႃႇ ၵႃႈၼႆႉႁဝ်းၶႃႈလႆႈႁၼ်တီႈၼႂ်း မိူဝ်ႈၵႆႈၶႃႈၽတ်းၵႂႃႇၼေႃႈ တီႈၼႂ်းၵျၢမ်းယေႃးႁၢၼ်ႇ ၶေႃႈလူင် 12 ၶေႃႈဢွၼ်ႇ ၵႃႈတႂ်ႈမၼ်း တီႈၼႂ်း 26 ၼႆႉ ဢၼ်မၼ်းလႆႈဢဵၼ်ႁႅင်းၸူမ်းသိူဝ်းသေပိူၼ်ႈၼႆႉ ပဵၼ်ဢၼ်လႂ်ၼႆ ႁဝ်းၶႃႈတူၺ်းၶႃႈ။ မီးၼႂ်းၶေႃႈဢွၼ်ႇ 26 ၶႃႈၼေႃႈ။ ၵႃႈၼႆႉမၼ်းဝႃႈဝႆႉၸိူင်ႉႁိုဝ်ၼႆ ၵေႃႉဢၼ်ဝႃႈႁၵ်ႉဢသၢၵ်ႈတူဝ်ၸဝ်ႈၵဝ်ႇၼၼ်ႉ 12 26 ၶႃႈၼေႃႈ။ ၽူႈလႂ်သေဢမ်ႇဝႃႈ ပေႃးၶႂ်ႈႁဵတ်းၵူၼ်းၸႂ်ႉၵူၼ်းသွႆၵဝ်ၸိုင် မၼ်းတၵ်းလႆႈၸွမ်းၵဝ်ဢေႃႈ။ ၼင်ႇၼၼ်လႄႈ တီႈဢၼ်ၵဝ်မီးၼၼ်ႉ ၵူၼ်းၸႂ်ႉၵူၼ်းသွႆၵဝ်ၼၼ်ႉၵေႃႈ တၵ်းလႆႈယူႇၸွမ်းဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁဵတ်းၵူၼ်းၸႂ်ႉၵူၼ်းသွႆၵဝ်ၼၼ်ႉ ပေႃႈၸဝ်ႈၵဝ်တၵ်းယုၵ်ႉယွင်ႈမၼ်းဢေႃႈ ၼႆၶႃႈ။ ဢႃႇမဵၼ်ႇၼေႃႈ။ ၵႃႈၼႆႉႁဝ်းၶႃႈလႆႈႁၼ် ႁဝ်းၶႃႈလႆႈႁပ်ႉတုင်းဢဝ်တၢင်းၵႄႇၶျွတ်ႈ တၢင်းဢၼ်မၼ်းၸဝ်ႈမႃးၸႃႉၸွႆႈထႅမ်ပုၼ်ႈတႃႇႁဝ်းၶႃႈ ၸၢတ်ႈၼႃႈၵူၺ်းဢမ်ႇၵႃး တီႈၼႂ်းလေႃးၵႁဝ်းၶႃႈ ဢသၢၵ်ႈလီၼႆႉၵေႃႈ ႁဝ်းၶႃႈလႆႈမီးတၢင်းဢၼ်ႁပ်ႉတုင်းဢဝ် သၢၵ်ႈသေႇၽွၼ်းလီမင်ႇၵလႃႇ တီႈဢၼ်မၼ်းမုၼ်ႈမႄးၼႂ်းၸူဝ်ႈတႃႇဢသၢၵ်ႈ ၼႂ်းၼႃႈႁေႃတႃႁိူၼ်းႁဝ်းၶႃႈ ၵူႈသမ်ႇၵူႈပိူင်ယဝ်ႉ။ ဢၼ်ၼႆႉၸိုင် ဢမ်ႇၸႂ်ႈဝႃႈ တႃႇႁဝ်းၶႃႈပီႈၼွင်ႉ တေလႆႈမီးတၢင်းၸူမ်းသိူဝ်းယူႇၶေႃႈၶေႃဝႆႉ ဢမ်ႇၸႂ်ႈၶႃႈ။ ပုၼ်ႈတႃႇတေပိုၼ်ၽႄၵႂႃႇ ႁိမ်းႁိူၼ်းႁဝ်းၶႃႈၼေႃႈ ပေႃးယဝ်ႉၵေႃႈ တေပိုၼ်ၽႄၵႂႃႇ တီႈဢၼ်ႁဝ်းၶႃႈပီႈၼွင်ႉၵႂႃႇမႃး ပႆတီႈဢၼ်ၽြႃးပဵၼ်ၸဝ်ႈ ႁွပ်ႇဢုမ်ႈသူင်ႇႁဝ်းၶႃႈၸိူဝ်းၼၼ်ႉ ပေႃးတေလႆႈႁူႉလႆႈထွမ်ႇလႆႈငိၼ်း လွင်ႈၶၢဝ်ႇငၢဝ်းသတၢင်းသိူဝ်းပျေႃႇ ၸဝ်ႈယေႇသုၶရိၸ်ႈၼေႃႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ပုၼ်ႈတႃႇၸၢတ်ႈၼႃႈၵူၺ်းဢမ်ႇၵႃး ပုၼ်ႈတႃႇၸၢတ်ႈၼႆႉၵေႃႈပႃး ဢၼ်ဝႃႈၼၼ်ႉ တႃႇႁဝ်းၶႃႈတေလႆႈၶိုၼ်းမႄး ၵႃႈမွၵ်ႇလၢတ်ႈၼႄ တီႈတႄႇတင်ႈ တီႈသၢၵ်ႈသေႇ ၸူဝ်ႈတႃႇဢသၢၵ်ႈၸဝ်ႈၵဝ်ႇၼၼ်ႉၶႃႈဢေႃႈ ၼေႃႈ။ ၵႃႈၼႆႉၼႆၸိုင် တေဝႃႈၸိူင်ႉႁိုဝ်ၼႆ ၵူၼ်းၸိူဝ်းဢၼ်ၼေႃႈ ႁဝ်းၶႃႈ လႆႈမီးတၢင်းဢၼ်ႁူဝ်ၸႂ်ၸႂ်ႉသွႆၼႆၸိုင် ၽြႃးပဵၼ်ၸဝ်ႈမီးတၢင်းဢၼ်ၸူမ်းသိူဝ်းၼႃႇၶႃႈဝႃႈ ၼေႃႈ ႁပ်ႉဢဝ်ပုၼ်ႈၽွၼ်း ၼႃႈၵၢၼ်တီႈဢၼ်ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းၶႃႈႁဵတ်း လိူၼ်ၶရိတ်ႉသမၢတ်ႉ တီႇသႅမ်ႇပႃႇ ၼေႃႈ ပဵၼ်လိူၼ်ဢၼ်ႁဝ်းၶႃႈမီးတၢင်းၸူမ်းသိူဝ်း ႁပ်ႉတွၼ်ႈတၢင်းၵႄႇၶျွတ်ႈၸဝ်ႈယေႇသုၶရိၸ်ႈၼႆႉ ၸႂ်ႈယဝ်ႉၶႃႈ။ ႁဝ်းၶႃႈမီးတၢင်းၸူမ်းသိူဝ်းႁပ်ႉတွၼ်ႈ ၼေႃႈ တၢင်းၵႄႇၶျွတ်ႈၵျေးၸူးၸဝ်ႈယေႇသုၶရိၸ်ႈ ၵူႈသမ်ႇၵူႈပိူင် ထဵမ်ထူၼ်ႈယဝ်ႉၶႃႈ။ ၵူၺ်းၵႃႈၼႃႇ တီႈဢၼ်ႁဝ်းၶႃႈတေၶိုၼ်းမႄးသိုပ်ႇၶူၼ်ႉၶႆႈမွၵ်ႇလၢတ်ႈၵႂႃႇ ၼႃႈၵၢၼ်ဢၼ်ၼႆႉၵေႃႈ ႁဝ်းၶႃႈပီႈၼွင်ႉ လူဝ်ႇလႆႈမီးတၢင်းဢၼ်ၸူမ်းသိူဝ်းႁပ်ႉတွၼ်ႈလႄႈ လူဝ်ႇလႆႈမီးတၢင်းဢၼ်သိုပ်ႇႁဵတ်းသၢင်ႈၵႂႃႇ ဢၼ်ဝႃႈၼၼ်ႉ ႁဝ်းၶႃႈလႆႈမီးတၢင်းဢၼ်ႁူႉပွင်ႇလႅင်းၸိူင်ႉၼင်ႇၼႆၶႃႈၼေႃႈ။ ၵေႃႉဢၼ်ႁဵတ်းၵူၼ်းၸႂ်ႉၵူၼ်းသွႆလႄႈၵဝ်ၼၼ်ႉဝႃႈၼေႃႈ ပေႃႈၸဝ်ႈၵဝ်တၵ်းယုၵ်ႉယွင်ႈမၼ်းဢေႃႈၼႆၶႃႈၼေႃႈ။ တႃႇႁဝ်းၶႃႈပီႈၼွင်ႉ တေလႆႈမီးတၢင်းဢၼ်ယုၵ်ႉယွင်ႈ တီႈၽၢၵ်ႇၼႃႈၽြႃးပဵၼ်ၸဝ်ႈ ၽၢၵ်ႇၼႃႈၵူၼ်းၼၼ်ႉၸိုင် ႁဝ်းၶႃႈလူဝ်ႇလႆႈပဵၼ်ၵူၼ်းၵေႃႉဢၼ် ၵူၼ်းၸႂ်ႉၵူၼ်းသွႆ တီႈၽြႃးပဵၼ်ၸဝ်ႈၶႃႈဢေႃႈၼေႃႈ။ လူဝ်ႇလႆႈမီးတၢင်းဢၼ်ၵူၼ်းၵေႃႉဢၼ် ၸူမ်းသိူဝ်းႁပ်ႉတွၼ်ႈၼႃႈၵၢၼ်ဢၼ်ၽြႃးပဵၼ်ၸဝ်ႈ ပၼ်ႁဝ်းဝႆႉႁင်းၽႂ်ႁင်းမၼ်း။ ၼိုင်ႈၵေႃႉလႄႈၼိုင်ႈၵေႃႉ တၢင်းၵတ်ႉၶႅၼ်ႇႁဝ်းၶႃႈပီႈၼွင်ႉ ဢမ်ႇမိူၼ်ၵၼ်ၶႃႈ။ ၵဝ်ဢမ်ႇႁဵတ်းၵေႃႈလႆႈယူႇ ၶဝ်ႁဵတ်းၵေႃႈလႆႈဢႃႈၼႆ ဢမ်ႇၸႂ်ႈၸိူင်ႉၼႆၶႃႈၼေႃႈ။ မၢင်ၸိူဝ်းႁဝ်းၶႃႈ ဢွၼ်တၢင်းၵေႃႈ ႁဝ်းၶႃႈယၢမ်ႈဝူၼ်ႉဢွၵ်ႇၸိူင်ႉၼႆၶႃႈ။ ၵဝ်ဢမ်ႇမေႃလူင် ၵဝ်ဢမ်ႇမေႃလၢတ်ႈႁင်း ႁတ်းႁၢၼ်ၵေႃႈၶႃႈ ဢမ်ႇႁတ်းႁၢၼ်ႁဵတ်းၼႆၶႃႈ။ ဝၼ်းမိူဝ်ႈၼႆႉၶႃႈ လႆႈမႃးပၼ်ဢဵၼ်ႁႅင်းတီႈပီႈၼွင်ႉၶဝ်ယူႇၼိူဝ်လႅင်းၸိူင်ႉၼႆၼႆႉ ပဵၼ်ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ ပေႃးဝႃႈတေဢဝ်ၶႃႈဝႃႈၼႆတႄႉ ၵွပ်ႈပိူဝ်ႈၶႃႈၵႆႉယၢမ်ႈၶႆႈၼႄၵၼ်ၼေႃႈ ၶႃႈပဵၼ်ၵူၼ်းၵေႃႉဢၼ်တီႈၼႆႈ ပေႃးဢဝ်ပီႈၼွင်ႉၵူၼ်းႁဝ်းဝႃႈၼႆ လုၵ်ႉတီႈၸၼ်ႉတႅမ်ႇၶိုၼ်ႈမႃး ယႂ်ႇမႃးလႄႈ မီးလွင်ႈတၢင်းၸႂ်လဵၵ်ႉ ပိူၼ်ႈတူၺ်းႁဝ်းၵူၺ်းၵေႃႈ မိူၼ်ၸိူင်ႉပိူၼ်ႈထၢင်ႇလဵၵ်ႉႁဝ်းႁဵတ်းၼႆ ၼႂ်းၸႂ်ႁဝ်းၼႆႉ မီးၸႂ်ၸိူင်ႉၼႆဝႆႉၶႃႈဢေႃႈ ၸႂ်လဵၵ်ႉဝႆႉႁဵတ်းၼႆ။ ၸိုင်ဝႃႈၶႂ်ႈလၢတ်ႈၼႄၼႆတႄႉ တႃႇၶႃႈတေမႃးၶိုၼ်ႈဢွၵ်ႇၼႃႈဢွၵ်ႇတႃတီႈ ၽၢၵ်ႇၼႃႈၵူၼ်းတင်းၼမ် ႁႂ်ႈပေႃးလႆႈႁၼ်မႃးၸိူင်ႉၼႆ ဢၼ်ဝႃႈၼႆႉ ဢဵၼ်ႁႅင်းၶႃႈၼႆႉ ၶႃႈဢမ်ႇပဵၼ်လႆႈၶႃႈၼေႃႈ။ ၶႃႈထဵင်မႃးတင်းႁိုင်ယဝ်ႉၶႃႈၼေႃႈ။ ၽြႃးပဵၼ်ၸဝ်ႈတႄႉ သေႃႇသူၼ်းၶႃႈတင်းႁိုင် ၶႃႈၵေႃႈထဵင်မႃးတင်းႁိုင် ဝၢႆးလိုၼ်းသုတ်းမႃး မၼ်းၵေႃႈပၼ်ဢဵၼ်ႁႅင်းၶႃႈ ပၼ်တၢင်းဢုမ်ႇၸႂ်ၶႃႈ ပၼ်တၢင်းႁတ်းႁၢၼ်ၶႃႈလႄႈ ၶႃႈၸင်ႇလႆႈမီးတၢင်းႁပ်ႉၸႂ်ႉသွႆသုင်ႇတိုဝ်းမႃး မိူၼ်ၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈၸိူင်ႉၼင်ႇၼႆၶႃႈ ႁဝ်းၶႃႈ ယႃႇပေမီးတၢင်းဢၼ်ၸႂ်လဵၵ်ႉၶေႃးၶူမ် ၼႂ်းၸူဝ်ႈတႃႇသၢၵ်ႈႁဝ်း။ ၶႃႈၶဝ်ဢမ်ႇမေႃလၢတ်ႈလူးၼႆ ၶႃႈယၢမ်ႈၺႃးၼမ်ၼႃႇၶႃႈ ပီႈၼွင်ႉၼေႃႈ။ ၶႃႈၶဝ်ဢမ်ႇမေႃလိၵ်ႈ မေႃလၢတ်ႈၼႆၵေႃႈမီး ၺႃးၵူႈမဵဝ်းၶႃႈၼေႃႈ။ မၢင်ၸိူဝ်းၵေႃႈ သမ်ႉမီးထႅင်ႈဢီႈသင်ၼႆ သမ်ႉၶိုၼ်းမီးထႅင်ႈဝႃႈ ၶၢဝ်းယၢမ်းတၵ်းတိုၵ်းၼေႃႈ ၼမ်ယူႇ ႁဝ်းတင်းတိုၵ်းဢသၢၵ်ႈလဵၵ်ႉဢေႃႈ ပေႃးႁဝ်းဢသၢၵ်ႈယႂ်ႇမႃးၵႂႃႇ မိူဝ်ႈလႂ် ပေႃးႁဝ်းမေႃမႃးၵႂႃႇ လွႆးလွႆးၼၼ်ႉၼႃႇ ၼႆၵေႃႈ ႁဝ်းၶႃႈလႆႈငိၼ်းၶႃႈၼေႃႈ။ ၸိူင်ႉၼႆၵေႃႈ လူဝ်ႇလႆႈမီးတၢင်းဢၼ် ၶူၼ်ႉၸႂ်မူၼ်ႈမႄး ၼႂ်းၸူဝ်ႈတႃႇဢသၢၵ်ႈႁဝ်းတႄႉတႄႉၶႃႈ။ ၵွပ်ႈပိူဝ်ႈသင်လႄႈၶႃႈဝႃႈၼၼ်ၼႆ ဢၶိင်ႇၶႃႈ ၶၢဝ်းယၢမ်းဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈၼႆႉ မၼ်းမီးၵႃႈၶၼ်ၼႃႇတႄႉတႄႉၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ႁဝ်းၶႃႈဢမ်ႇပိူင်ႇၼႆၵေႃႈ ႁဝ်းၶႃႈႁူႉၶႃႈ။ ပေႃးဝႃႈၽြႃးပဵၼ်ၸဝ်ႈသေႃႇသူၼ်းပၼ်ႁဝ်းၶႃႈ လုၵ်ႉၵႃႈတီႈၵူၼ်းသေၵေႃႉၵေႃႉလၢတ်ႈၼႄႁဝ်းၶႃႈယူႇ ဢမ်ႇၼၼ်ၵေႃႈ လုၵ်ႉၵႃႈတီႈတၢင်းၶူဝ်းဝိၺိၺ်ႇၽြႃးပဵၼ်ၸဝ်ႈ သေႃႇသူၼ်းပၼ်ႁဝ်းၶႃႈယူႇၼႆၸိုင် ႁဝ်းၶႃႈယႃႇပေၸၼ်ၶၢဝ်းယၢမ်းၶႃႈၼေႃႈ။ ၶႃႈလႆႈတၢင်ႇဝႆႉတီႈၼိူဝ်ၾဵတ်ႉယူႇၶႃႈ မီးၼႂ်းၵျၢမ်းပျႃႇတိၵ်ႈ ၶေႃႈလူင် 12 ၶေႃႈ 12 ဢၼ်ၼၼ်ႉ ပီႈၼွင်ႉႁဝ်းၶဝ်တႄႉ တေလႆႈဢဝ်ဢဵၼ်ႁႅင်းဝႆႉၸိူင်ႉၼင်ႇႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ၶႃႈလႆႈဢဝ်ဢဵၼ်ႁႅင်းဝႆႉၼႆၸိုင် မီးတၢင်းဢၼ် ပၼ်သတိၶႃႈတႄႉတႄႉၶႃႈၼေႃႈ။ မီးၼႂ်းၵျၢမ်းပျႃႇတိၵ်ႈ ၶေႃႈလူင် 12 ၶေႃႈ 12 ၵႃႈၼႆႉ ဝႃႈဝႆႉၸိူင်ႉႁိုဝ်ၼႆ ပိူဝ်ႈၼႆလႄႈဝႃႈ ၸႃႉၸဵမ်မိူင်းၵၢင်ႁၢဝ် ဢိၵ်ႇတင်းၶဝ်ၸိူဝ်းဢၼ်ယူႇၵႃႈတီႈမိူင်းၵၢင်ႁၢဝ် တင်းသဵင်ႈတင်းမူတ်းၶဝ်ဢေႃႈ ဢွၼ်ၵၼ်သွင်ႇသိူဝ်းတႃႉ လိၼ်မိူင်းတင်းပၢင်ႇလၢႆႇၸမ်ႉ မီးဢမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ မႃႇၼၢတ်ႈၼၼ်ႉ ပိူဝ်ႈဢၼ်မၼ်းႁူႉလွင်ႈဢၼ် မၼ်းမီးဢၶိင်ႇဢိတ်းဢွၼ်ႇၼိုင်ႈၵူၺ်းလႄႈ မၼ်းပႃးတင်းတေႃးသၸႂ်လမ် သႂ်ႇၵၢမ်ႇၼႃႇသေလႄႈ လူင်းၸူးၵႃႈတီႈသူယဝ်ႉ ဝႃႈၼင်ႇၼႆဢေႃႈ ၼႆၶႃႈ။ ၵႃႈၼႆႉၶႃႈ ၶႂ်ႈလႆႈသတိပဵၼ်ၵႃႈလႂ်ၼႆၸိုင် ၼေႃႈ ဢၶိင်ႇဢိတ်းဢွၼ်ႇၼိုင်ႈၼေႃႈ ဢၼ်မၼ်းမီးဢၶိင်ႇဢိတ်းဢွၼ်ႇၼိုင်ႈၵူၺ်းလႄႈ ပႃးတင်းတေႃးသၸႂ်လမ် သႂ်ႇၵၢမ်ႇ ၼႆၶႃႈဢေႃႈ ၼေႃႈ။ တီႈၼႂ်းၾၢႆႇမၢၼ်ႈႁဝ်းတႄႉ ဢၶျိင်ႇတၶၼတႃႇၼႆႉ ၼိုင်ႈၵမ်းၼႆႉ ဢၶိင်ႇမၼ်းမီးဢႃႉ။ ၵွပ်ႈၸိူင်ႉၼင်ႇၼႆလႄႈ မၼ်းဢဝ်တင်းတေႃးသၸႂ်လမ် သႂ်ႇၵၢမ်ႇ သွၼ်တူၺ်းၶႃႈလူး ပီႈၼွင်ႉၶဝ်ၶႃႈ။ ပေႃးဝႃႈဢဝ်တင်းတေႃးသၸႂ်လမ် သႂ်ႇၵၢမ်ႇၼႆၼႆႉ မၼ်းတေႁဵတ်းၸိူင်ႉႁိုဝ်ၶႃႈ ၼေႃႈ။ ဢူဝ်ႈ ႁဝ်းတႄႉတေထၢင်ႇဝႃႈ တေပႃးၶဝ်ႁေ ဢၼ်လီၵူဝ်လီႁေ တေမႃးၸူးႁဝ်း တေဝူၼ်ႉၸိူင်ႉၼၼ်ၶႃႈၼေႃႈ။ ၵႃႈၵၼ်ၼႃႇ ၶႃႈယၢမ်ႈပၼ်ႁႅင်းယဝ်ႉၶႃႈ မိူဝ်ႈပၢတ်ႈပူၼ်ႉၼေႃႈၶႃႈ လႆႈပၼ်ႁႅင်းၼိူဝ်လႅင်းဝႆႉၶႃႈ။ တၢင်းဢၼ်မႃႇၼၢတ်ႈႁဵတ်းသၢင်ႈၼႆႉ လၢႆးၵျၢမ်းၵေႃႈတေမီးယူႇ လၢႆးၶဵဝ်ၵေႃႈမီးၼမ်ၶႃႈ။ ဢေႃႈ မၼ်းဢဝ်ႁမ်ႉၼမ်ၼႆႉ မၼ်းဢဝ်လၢႆးၶဵဝ်ဢဝ်ၶႃႈၼေႃႈ။ တီႈႁဝ်းပီႈၼွင်ႉၵေႃႈ လူဝ်ႇလႆႈမီးတၢင်းဢၼ် ဝႆႉသတိ ၽၢင်ႉသတိၶႃႈၼေႃႈ။ ႁဝ်းႁူႉၼမ်ၼႃႇၶႃႈ ဢၼ်ပိူင်ႈၵၼ်တင်းၶေႃႈၵႂၢမ်းၽြႃးပဵၼ်ၸဝ်ႈ မီးၸႂ်ဢမ်ႇၼႃႇလူဝ်ႇၵၼ်ၼေႃႈ ၸႂ်ၶီႇၼႄးတဵၵ်းတဵင်ၵၼ် ဢူဝ်ႈ ၸႂ်ႁႃတၢင်းၽိတ်းၵၼ် ၸိူင်ႉၼႆၶႃႈၼေႃႈ။ ၼႂ်းၸႂ်ႁဝ်း မိူၼ်မိူဝ်ႈၵႆႈၶႃႈလၢတ်ႈဢဝ် ၽြႃးပဵၼ်ၸဝ်ႈတေမူၼ်ႈမႄးပၼ်ၶႃႈ ၸိူင်ႉၼႆၼေႃႈ။ ပေႃးႁဝ်းၶၢမ်ႇတၢင်းမူၼ်ႈမႄးၼႆတႄႉ မီးဝႆႉၶႃႈဢေႃႈ ၸိူင်ႉၼႆၼႃႇ။ ပိၵ်ႉသမ်ႉဝႃႈ ႁဝ်းၶႃႈႁပ်ႉတုင်းဢဝ်တၢင်းၵႄႇၶျွတ်ႈ ၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းသေတႃႉၵေႃႈ ၼႂ်းႁူဝ်ၸႂ်ဢၵျၢင်ႉၵဝ်ႇၵဝ်ႇၼႆႉ ႁဝ်းသေလၢႆၶႃႈ ဢမ်ႇၶၢမ်ႇပႅတ်ႈၶႃႈၼေႃႈ။ ပေႃးဝႃႈမီးၸိူင်ႉၼႆၼႆတႄႉ တႃႇႁဝ်းပီႈၼွင်ႉ ၼေႃႈ ၼႂ်းၼႃႈႁေႃတႃႁိူၼ်းႁဝ်းၶႃႈၵေႃႈလီ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၵေႃႈလီ ၼႂ်းၸိူဝ်းၸဝ်ႈႁဝ်းပီႈၼွင်ႉၶႃႈၵေႃႈလီ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ တေၶိုၼ်ႈယႂ်ႇမႂ်ႇသုင်မႃး ဢၼ်ဝႃႈၼႆႉတႄႉ မၼ်းတေႁဵတ်းႁႂ်ႈဢၶိင်ႇႁဝ်းၶႃႈ ၶၢဝ်းယၢဝ်းႁိုင်တႄႉၶႃႈ ၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈ ၶႃႈၶႂ်ႈလၢတ်ႈၼႄဝႃႈ မႃႇၼၢတ်ႈၼႆႉ မၼ်းဢၶိင်ႇမီးၶၢဝ်းယၢမ်း ၸူဝ်ႈၶၢဝ်းယၢမ်းၵႃႈၼႆႉ မၼ်းတေႁဵတ်း ဢဝ်တေႃးသ မၼ်းတေဢမ်ႇၼွၼ်းလပ်း မၼ်းတေႁဵတ်းတႄႉတႄႉဝႃႈဝႃႈၶႃႈၼေႃႈ။ သွၼ်တူၺ်းၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ ၼႂ်းမိူဝ်ႈဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်ၵူၼ်းယုမ်ႇမၢတ်ႈ ႁပ်ႉတွၼ်ႈတၢင်းၵႄႇၶျွတ်ႈၸဝ်ႈယေႇသုၶရိၸ်ႈ ၸူမ်းၸူမ်းသိူဝ်းသိူဝ်း ႁပ်ႉတွၼ်ႈဢဝ်ၵူႈသမ်ႇၵူႈပိူင် တၢင်းဢၼ်လီ တၢင်းဢၼ်မီးမင်ႇၵလႃႇ တီႈၽြႃးပဵၼ်ၸဝ်ႈယဝ်ႉ ၵူႈသမ်ႇၵူႈပိူင်သေတႃႉ ပေႃးႁဝ်းၶႃႈပီႈၼွင်ႉ သမ်ႉဝႃႈဢမ်ႇၶႂ်ႈၶတ်းၸႂ်ၼေႃႈ။ ပေႃးဝႃႈတေမႃးႁဵၼ်းၶေႃႈၵႂၢမ်းၽြႃးပဵၼ်ၸဝ်ႈ ၶႂ်ႈၼွၼ်းၼႃႇ မၼ်းၼႆႉ ႁိုဝ် ၽြႃးပဵၼ်ၸဝ်ႈႁူႉၼႄႇ ၼႆၼၼ်ႉၼႃႇၼႄႇ။ ပေႃးဝႃႈတေၵႆဢိတ်း တႃႇႁဝ်းတေၵႂႃႇၵၢၼ်သႃႇသၼႃႇၸိူင်ႉႁိုဝ် တေမီးလွင်ႈယၢပ်ႇဢိတ်း တေၵႆဢိတ်း ဢၼ်ၼႆႉတႄႉ မၼ်းၵႆၼႃႇလူး မီးလွင်ႈလီၵူဝ်လီႁေၼႃႇလူး တၢင်းၼႃႈၼႆႉ မၼ်းမီးဢၼ်ႇတရႄႇၼမ်ၼႃႇၼေႃႈ ၽူႈၶဵၼ်ၼမ်ၼႃႇ ဢၵျွင်းပျႃးၶျၢတ်ႈမၼ်းၼႆႉ ၼမ်ၼႃႇၶႃႈဢေႃႈ ၼေႃႈ။ ႁဝ်းၶႃႈတေမီးတၢင်းဢၼ်ၸၼ်ၶၢဝ်းယၢမ်းပႅတ်ႈၸိူင်ႉၼႆၼမ်ၶႃႈ။ ၸိူင်ႉၼႆ ႁဝ်းၶႃႈလူဝ်ႇလႆႈမီးတၢင်းဢၼ်သတိ ၼေႃႈ။ ႁဝ်းၶႃႈ ပေႃးဝႃႈမႃႇၼၢတ်ႈၼႆႉ မၼ်းမီးဢၶိင်ႇၶၢဝ်းယၢမ်းၸူဝ်ႈၵႅပ်ႉ မၼ်းႁူႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ဢၼ်မျၢတ်ႈလီ ဢၼ်သုင်သုတ်း ဢၼ်မီးတၢင်းၶူဝ်း ၸဝ်ႈဢၼ်ၽၢၼ်ႇသၢင်းႁဝ်း ႁဝ်းၶႅၼ်းလူဝ်ႇႁူႉၶႃႈ။ ဢၶိင်ႇၶၢဝ်းယၢမ်းႁဝ်းၶႃႈၼႆႉ ႁဝ်းလူဝ်ႇလႆႈမီးတၢင်းဢၼ်ႁိမ်ၶၢဝ်းယၢမ်းႁဝ်းၶႃႈ ၼေႃႈ။ လုၵ်ႈလိူၼ်ၼႆႉ ဢေႃႈ ပီလႂ်ပီၼၼ်ႉ ပီ 2022 ထိုင်မႃး လိူၼ်ၶရိတ်ႉသမတ်ႉ လိူၼ်ၸဝ်ႈယေႇသုၶရိတ်ႉၵိူတ်ႇၼႆႉ ႁဝ်းၶႃႈမီးတၢင်းၸူမ်းသိူဝ်းႁပ်ႉတွၼ်ႈတႄႉၸႂ်ႈယူႇၶႃႈ။ ၵူၺ်းၵႃႈဝႃႈ တီႈဢၼ်ႁဝ်းၶႃႈတေၶိုၼ်းမႄးသိုပ်ႇႁပ်ႉၸႂ်ႉပဵၼ်ပုၼ်ႈမုၼ်ၽုင်းဝၼ်းၸဝ်ႈၼႆႉ ယႃႇပေထိူင်းၶႃႈ။ ၶၢဝ်းယၢမ်းႁဝ်းၶႃႈမီးၼိုင်ႈဢိတ်း ပိၵ်ႉသမ်ႉဝႃႈ ၶၢဝ်းယၢမ်းႁဝ်းၶႃႈမီးသေ ဢမ်ႇမီးသေၼေႃႈ တီႈၼႂ်းလိၵ်ႈၵျၢမ်းၼေႃႈ ၸဝ်ႈတမၢၼ်ႇပေႃးလုလၢတ်ႈဝႆႉၶႃႈ ႁဝ်းၶႃႈ ၼေႃႈ အချိန်ရှိသည်ဖြစ်စေ မရှိသည်ဖြစ်စေ ႁႂ်ႈႁဝ်းၶႃႈလၢတ်ႈ တေၸႂ်ႈၶႃႈဢေႃႈ။ ၵၢၼ်ၼႃႈၵၢၼ်ႁဝ်းၶႃႈ ၶၢႆတင်းၶၢႆ ၶၢႆလီၼႃႇလႃႇ ဢမ်ႇတၼ်းလၢတ်ႈ ၵေႃႈတေၸႂ်ႈယူႇၶႃႈ ၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈလူဝ်ႇလႆႈႁိမ်ၶၢဝ်းယၢမ်းႁႂ်ႈလၢတ်ႈၶႃႈဢေႃႈ ၼေႃႈ။ မိူၼ်ၸိူင်ႉၶႃႈၼႆႉ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ ၶႃႈဢမ်ႇႁတ်းဝႃႈၶႃႈၵတ်ႉၶႅၼ်ႇ ၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈ ၶႃႈၼႆႉ ၼႅင်ဝႃႈၼႅင် မၢင်ပွၵ်ႈမႃးၵႃႈၼႃႇဝႃႈ ဢသၢၵ်ႈၼႆႉ ၽြႃးပဵၼ်ၸဝ်ႈပၼ်ႁဝ်းၶႃႈၼေႃႈ တႃႇတေယၢဝ်းၵေႃႈ မီးၼႂ်းမိုဝ်းမၼ်းၵူၺ်းၶႃႈ။ ၶႃႈဝႃႈ ၶႃႈႁူႉၸၵ်းၽြႃးပဵၼ်ၸဝ်ႈၼႆႉ တူၵ်းလိုၼ်းၼေႃႈၼႃႇ သၢၵ်ႈ 30 ပၢႆမႃး ႁူႉသင် ၶႃႈႁူႉၸဵမ်မိူဝ်ႈလဵၵ်ႉၼႆႉ တေလီၵၼ်ႁိုဝ် ၶႃႈတေလႆႈႁပ်ႉၸႂ်ႉတင်းၼမ် ၶႃႈဝႃႈၼႆ။ ၶႃႈၼႅင်ၼႅင်ၵႃႈၼႃႇ ၽြႃးပဵၼ်ၸဝ်ႈၼႆႉ ၵမ်းၵမ်းလၢတ်ႈတေႃႇၶႃႈဢေႃႈ ဢသၢၵ်ႈၶႃႈၼႆႉ မီးၼႂ်းမိုဝ်းမၼ်းၶႃႈၼေႃႈ တႃႇတေ ၶၢဝ်းယၢဝ်းၵႂႃႇၵေႃႈ မၼ်းႁဵတ်းလႆႈပၼ်ၶႃႈ။ ၶႃႈၵႂႃႇၶီႇၵႃးၵေႃႈ မီးဢၵျူဝ်းၼႃႇ ပုၼ်ႈတႃႇၶႃႈၼႆႉ ၼိူဝ်ၵႃးၵေႃႈ ၸဝ်ႈၵႃးၵေႃႈ ၶႃႈလၢတ်ႈၼႄ ၶၢမ်ႇသၢၵ်ႈသေႇ မၢင်ပွၵ်ႈမႃး ၶႃႈၶီႇတၢင်းၼႃႈၵူၺ်းၶႃႈ။ ၵွပ်ႈပိူဝ်ႈသင်လႄႈ ၶႃႈၶီႇတၢင်းၼႃႈ ၶႃႈၶႂ်ႈလၢတ်ႈပၼ်ႁႅင်းၼႄ ၸဝ်ႈၵႃးႁေ ၵေႃႉဢၼ်ၶီႇတၢင်းလင်ၸိူဝ်းၼႆႉၵေႃႈ ဝူၺ်ႇၸႃႇၵေႃႈ ၶႃႈပၼ် မေႃၵႂၢမ်းတႆးႁႃႉ မေႃၵႂၢမ်းမၢၼ်ႈႁႃႉ မေႃၵႂၢမ်းၶႄႇၶႃႈ ပၼ်လၢတ်ႈ ၶၢမ်ႇသၢၵ်ႈသေႇ ႁဵတ်းၼႆၼႆႉ လႆႈႁပ်ႉၸႂ်ႉၵႂႃႇၼေႃႈ။ ၵႂႃႇၵိၼ်သႅင်ၶဝ်ႈသွႆးၵေႃႈ တၢင်းပၼ်ႁႅင်းၶဝ်ႈသွႆးၵေႃႈ တၢင်းလၢတ်ႈၼႄ ၼႄၵေႃႈပၼ် ပေႃးဝႃႈတႄႉတႄႉ ၶဝ်ၵေႃႈဢမ်ႇတၼ်းၶႃႈလူးၼေႃႈ၊ ၶဝ်လူဝ်ႇၶၢႆၶႃႈ သႂ်ႇၼႆ ၶဝ်ၼႅတ်ႈၶႃႈလူး၊ ၶဝ်ၵေႃႈဢမ်ႇတၼ်း ၶဝ်ၵေႃႈၼႅတ်ႈ ၼၼ်ႉၼႃႇ ၼႆႉလၢတ်ႈၼႄ ၶႃႈၶႂ်ႈလၢတ်ႈၼႄဢီႈသင်ၼႆ လွင်ႈၼႃႈၵၢၼ်ၼႅတ်ႈတႄႉ တေၼႅတ်ႈႁင်းၽႂ်ႁင်းမၼ်းယူႇၶႃႈၼေႃႈ။ မၼ်းတေမီးယူႇ ၵူၺ်းၵႃႈၼႃႇ ႁဝ်းၶႃႈလူဝ်ႇႁိမ်ၶၢဝ်းယၢမ်းၼေႃႈ။ မႃႇၼၢတ်ႈၵေႃႈ မၼ်းတေယႃႉၽဵဝ်ႈပႅတ်ႈ လုၵ်ႈလၢင်းၽြႃးပဵၼ်ၸဝ်ႈၼေႃႈ။ မၼ်းႁူႉၶႃႈဢေႃႈ ၽြႃးပဵၼ်ၸဝ်ႈၼႆႉ မၼ်းႁၵ်ႉၽႂ် ႁၵ်ႉလုၵ်ႈလၢင်းမၼ်း လိူဝ်သေၸႂ်မၼ်းၶႃႈဢေႃႈ။ ၵွပ်ႈၼႆၶႃႈၼႃႇ မၼ်းၸင်ႇဝႃႈ ၶၢမ်ႇၸုၼ်ႉဢသၢၵ်ႈႁႂ်ႈလႆႈမႃး ၶျွတ်ႈဢဝ်ႁဝ်းၶႃႈ ၵႄႇၶျွတ်ႈဢဝ်ႁဝ်းၶႃႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ယိူင်းမၢႆမၼ်းၼၼ်ႉ မၼ်းဢမ်ႇၸႂ်ႈဝႃႈ မၼ်းတေမႃးယႃႉၽဵဝ်ႈတၢင်းလီမင်ႇၵလႃႇ ၶူဝ်းႁိူၼ်းၶူဝ်းယေးၵူၺ်း ဢမ်ႇၸႂ်ႈၶႃႈ။ မၼ်းတေမႃးယႃႉၽဵဝ်ႈပႅတ်ႈ တၢင်းမူၼ်ႈတၢင်းပျေႃႇၼေႃႈ တၢင်းယူႇလီၵိၼ်ဝၢၼ် တီႈလုၵ်ႈလၢင်းမၼ်းၸဝ်ႈ ၵူႈသမ်ႇၵူႈပိူင် တၢင်းဢၼ်တေႁပ်ႉၸႂ်ႉၼႃႈၵၢၼ်သႃႇသၼႃႇမၼ်းၸဝ်ႈ ၸိူဝ်းၼႆႉ မၼ်းတေယႃႉၽဵဝ်ႈပႅတ်ႈၶႃႈၼေႃႈ။ ၼင်ႇႁိုဝ်တေဢမ်ႇပႃးၸႂ် ၼင်ႇႁိုဝ်တေဢမ်ႇၶဝ်ႈၸႂ် တေဢဝ်ၼႃႈၵၢၼ်ဢၼ်လီလီမႃးၸွႆးၵႂႃႇႁႃႉ တေဢဝ်လွင်ႈငိုၼ်းသင်မႃးၸွႆးၵႂႃႇႁႃႉ မၼ်းတေမီးလွၵ်းလၢႆးမၼ်း လၢႆဢၼ်လၢႆမဵဝ်းၶႃႈၼေႃႈ။ ဢၼ်ၼႆႉႁဝ်းၶႃႈ ပေႃးႁဝ်းတေမႃးလၢတ်ႈၼႆ ၼမ်ၼႃႇတႄႉၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈ ၶႃႈၶႂ်ႈပၼ်သတိ တီႈႁဝ်းၶႃႈပီႈၼွင်ႉ လူဝ်ႇလႆႈမီးတၢင်းဢၼ်ႁူႉတူဝ်ၸဝ်ႈၵဝ်ႇ ဝႃႈ ဢၶိင်ႇၶၢဝ်းယၢမ်း ၽြႃးပဵၼ်ၸဝ်ႈပၼ်ႁဝ်းၶႃႈၼႆႉၼေႃႈ မၼ်းမီးၵႃႈၶၼ်ၼႃႇၼႆ ႁဝ်းၶႃႈလူဝ်ႇလႆႈမီးတၢင်းဢၼ်ၶတ်းၸႂ်သေလႄႈ ဢသၢၵ်ႈလဵၵ်ႉၵေႃႈလီ ဢသၢၵ်ႈယႂ်ႇၵေႃႈလီ ၼုမ်ႇၼုမ်ႇၼေႃႈ ႁဝ်းၶႃႈ ပေႃးဝႃႈလႆႈႁပ်ႉတုင်းဢဝ်တၢင်းၵႄႇၶျွတ်ႈ သၢၵ်ႈသေႇၽြႃးပဵၼ်ၸဝ်ႈ မႃးၸႃႉၸွႆႈထႅမ် ၼႂ်းၸူဝ်ႈတႃႇဢသၢၵ်ႈႁဝ်းယဝ်ႉၼႆၸိုင် ႁဝ်းၶႃႈသိုပ်ႇသေလႄႈ ၶူၼ်ႉၶႆႈႁပ်ႉၼႃႈၵၢၼ်ၽြႃးပဵၼ်ၸဝ်ႈ ၵႂႃႇဝၼ်းတႃႇမိူဝ်းၼႃႈ ၸွမ်းၵၼ်သေၵမ်းၶႃႈ။ ပေႃးႁဵတ်းၸိူင်ႉၼင်ႇၼႆၸိုင် ၼႆၽြႃးပဵၼ်ၸဝ်ႈ တေမီးတၢင်းဢၼ်ၸူမ်းသိူဝ်း ၼႃႇသေ တီႈဢၼ်ႁဝ်းၶႃႈ ႁပ်ႉတုင်းဢဝ်တၢင်းၵႄႇၶျွတ်ႈမၼ်းၸဝ်ႈ မိူၼ်ၵၼ်ၶႃႈဢေႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈၼေႃႈ တီႈၼႂ်းလုၵ်ႈလိူၼ်တီႇသႅမ်ႇပႃႇ လိူၼ်ၵိူတ်ႇ ၸဝ်ႈယေႇသုၶရိၸ်ႈၼႆႉ ႁဝ်းၶႃႈတေယူႇၵႃႈတီႈလႂ်သေယဝ်ႉလႄႈ ႁဝ်းၶႃႈတေႁပ်ႉၸႂ်ႉသွႆသုင်းတူၺ်းၸွမ်းၼေႃႈ တီႈလၢင်ႉဝၢၼ်ႇဢွၼ်ႇႁႃႉ တီႈပတ်းယူးဢွၼ်ႇႁႃႉ တီႈၸိူင်ႉႁိုဝ်ဢွၼ်ႇႁႃႉၼေႃႈ တီႈၽၵ်းၼႃႈၽြႃးပဵၼ်ၸဝ်ႈတႄႉ ၽဵင်ႇပဵင်းၵၼ်ၵူၺ်းၶႃႈၼေႃႈ။ လုၵ်ႉၵႃႈတီႈၼႂ်းႁူဝ်ၸႂ်ႁဝ်း ၽြႃးပဵၼ်ၸဝ်ႈဝႆႉႁဝ်းတီႈၸိူင်ႉႁိုဝ် ႁဝ်းမေႃလိၵ်ႈၵေႃႈႁဵတ်းလႆႈၶႃႈဢေႃႈၼေႃႈ။ ႁဵတ်းၵၢၼ်ႁႆႈၵၢၼ်ၼႃးၵေႃႈ ႁဝ်းမေႃလိၵ်ႈၵေႃႈ ႁဝ်းႁဵတ်းလႆႈၶႃႈလူး လၢင်ႉဝၢၼ်ႇလၢင်ႉမေႃႈသင်သင် ႁဝ်းဢမ်ႇတၢပ်ႈလူဝ်ႇမေႃလိၵ်ႈၶႃႈလူးၼေႃႈ ၸိူင်ႉၼႆၼေႃႈ။ ၵွပ်ႈၸိူင်ႉၼင်ႇၼႆ ယဝ်ႉၵေႃႈ ၶၢမ်ႇသၢၵ်ႈသေႇၽြႃးပဵၼ်ၸဝ်ႈလီမျၢတ်ႈၼႆႉၵေႃႈ ႁဝ်းဢမ်ႇတၢပ်ႈလူဝ်ႇမေႃလိၵ်ႈၶႃႈ။ ႁဝ်းၶႃႈပဵၼ်တူဝ်ထူပ်း ႁဝ်းၶႃႈႁၼ်ယဝ်ႉ ႁဝ်းၶိုၼ်းလၢတ်ႈၼႄၵႂႃႇ ႁဵတ်းၼႆၵူၺ်းၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆ ၼႂ်းလုၵ်ႈလိူၼ်ၵိူတ်ႇၼႆႉၵႂႃႇၵူၺ်းဢမ်ႇၵႃး သိုပ်ႇၵႂႃႇပီမႂ်ႇ 2023 ဝၼ်းတႃႇမိူဝ်းၼႃႈ တေႃႇၸူဝ်ႈ ဢၼ်ႁဝ်းၶႃႈ ဢသၢၵ်ႈလိပ်းယူႇၼႂ်းမိူင်းလေႃးၵႃႉၼႆႉၼေႃႈ ႁဝ်းၶႃႈပီႈၼွင်ႉ တေလႆႈၶိုၼ်းမီးတၢင်းဢၼ်ယူႇတီႈၼႂ်း ၸိူင်ႉႁိုဝ်သေလႄႈ ႁပ်ႉၸႂ်ႉသွႆသုင်းတိုဝ်းၸွမ်းၵႂႃႇ ပုၼ်ႈၵၢၼ်သႃႇသၼႃႇမၢၼ်ႈမိူင်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇလႆႈမီးတၢင်းဢၼ် ဝူၼ်ႉၶႆႈၸႂ်သေယဝ်ႉလႄႈ မူၼ်ႉမႄးႁႅၼ်းဝႆႉသေယဝ်ႉလႄႈ ႁဝ်းၶႃႈမီးတၢင်းဢၼ်ယိၼ်းၸူမ်းႁပ်ႉတွၼ်ႈ ပုၼ်ႈၽွၼ်းဢၼ်ၽြႃးပဵၼ်ၸဝ်ႈပၼ်တီႈႁဝ်းၶႃႈပီႈၼွင်ႉၼၼ်ႉၶႃႈ ၼႆၶႃႈၼေႃႈ။ ၵေႃႈၼႆ ပေႃးဝႃႈႁဝ်းၶႃႈ မီးတၢင်းယိၼ်းၸူမ်းႁပ်ႉတွၼ်ႈၼေႃႈ မိူၼ်ၸိူင်ႉၼင်ႇႁဝ်းၶႃႈႁပ်ႉတွၼ်ႈ လိူၼ်ၵိူတ်ႇၸဝ်ႈယေႇသုၶရိၸ်ႈ ၸဝ်ႈပဵၼ်ၸဝ်ႈၵႄႇၶျွတ်ႈၼႆႉၼေႃႈ မီးတၢင်းၸႂ်တဵမ်တဵမ်လႄႈ ႁပ်ႉတွၼ်ႈယူႇၼႆၸိုင် ၼႆ ပေႃးႁဝ်းၶႃႈၶိုၼ်းမီးတၢင်းယိၼ်းၸူမ်းႁပ်ႉတွၼ်ႈ ႁပ်ႉၸႂ်ႉၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉၼႆၸိုင် ၽြႃးပဵၼ်ၸဝ်ႈတေယုၵ်ႉယွင်ႈတီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ လႆႈပဵၼ်ပုၼ်ႈမုၼ်ၽုင်းသၢၵ်ႈသေႇမၼ်းၸဝ်ႈ။ ပေႃးဝႃႈမၼ်းၸဝ်ႈယုၵ်ႉယွင်ႈဢၼ်ၼႆၸိုင် မၼ်းတေမႃးၸႃႉၸွႆႈထႅမ်ၵူႈသမ်ႇၵူႈပိူင် ဢမ်ႇပၼ်ႁဝ်းၶႃႈလႆႈဢူၵ်းလႆႈဢၢႆၼၼ်ႉၶႃႈၼႃႇၼေႃႈ။ တီႈၼႂ်း ၶေႃႈဢၼ် 28 ၼၼ်ႉ ႁဝ်းၶႃႈလႆႈႁၼ်ၶႃႈဢေႃႈ။ ၸဝ်ႈယေႇသုၶရိၸ်ႈလၢတ်ႈတီႈ ၸဝ်ႈပေႃႈမၼ်းၶႃႈၼေႃႈ ႁႂ်ႈယုၵ်ႉယွင်ႈတီႈႁဝ်းၶႃႈပီႈၼွင်ႉၼႆၶႃႈဝႃႈ။ ဢၼ်ၼႆႉၵေႃႈ ၶႃႈလႆႈတၢင်ႇဝႆႉၶႃႈဢေႃႈၼေႃႈ လႆႈတၢင်ႇဝႆႉတီႈၼိူဝ်လႅင်းၼိူဝ်ၾိတ်ႉဢေႃႈၶႃႈ။ ၸိူဝ်းဢၼ်ၶႃႈလႆႈတၢင်ႇဝႆႉၼိူဝ်လႅင်းၼိူဝ်ၾိတ်ႉ တီႈၵႅမ်ႈပွတ်းၸိူဝ်းၼၼ်ႉ ပဵၼ်ၶႃႈဢဝ်ဢဵၼ်ႁႅင်းယူႇၵူႈမိူဝ်ႈၵူႈဝၼ်းၶႃႈဢေႃႈၼေႃႈ။ ဢူဝ်း ပေႃႈဝႃႈ ၶႅၼ်းတေႃႈယုၵ်ႉယွင်ႈယွင်ႈယေႃးၼႃႇမ ၸိုဝ်ႈသဵင်ၸဝ်ႈႁဝ်းသေၵမ်းတီႈၶႃႈ ဝႃႈၼင်ႇၼႆဢေႃႈဝႃႈ။ မိူဝ်ႈၼၼ်ႉ သဵင်ၵႂၢမ်းပဵၼ်မႃးၵႃႈတီႈၽႃႉၵၢင်ႁၢဝ်လႄႈဝႃႈ ၵဝ်ယုၵ်ႉယွင်ႈယွင်ႈယေႃးယဝ်ႉယဝ်ႉဝႃႈၼေႃႈ။ ၵဝ်သမ်ႉတၵ်းယုၵ်ႉယွင်ႈယွင်ႈယေႃးထႅင်ႈလူးၵွၼ်ႇဢေႃႈ ဝႃႈၼင်ႇၼႆဢေႃႈ ၼႆၶႃႈၼေႃႈ။ ၸဝ်ႈယေႇသုၶရိၸ်ႈၼႆႉ မၼ်းၸူမ်းသိူဝ်းၼႃႇ ၵူၼ်းၵေႃႉဢၼ်ႁပ်ႉၵၢၼ်ၸူမ်းသိူဝ်း ႁပ်ႉတွၼ်ႈၼႃႈၵၢၼ်မၼ်းၼၼ်ႉၼေႃႈ ႁဵတ်းသၢင်ႈၼၼ်ႉ မၼ်းၸူမ်းသိူဝ်းၼႃႇ။ ၵွပ်ႈၸိူင်ႉၼင်ႇၼႆလႄႈ မၼ်းဝႃႈႁႂ်ႈယုၵ်ႉယွင်ႈၼႆၶႃႈဝႃႈ။ ၽြႃးပဵၼ်ၸဝ်ႈဝႃႈယုၵ်ႉယွင်ႈယဝ်ႉ မိူဝ်ႈၸိူဝ်းၼၼ်ႉၼေႃႈ ၶဝ်လႆႈငိၼ်းဝႃႈ ဢူဝ်း ဢီႈသင်ပဵၼ်သဵင်တမၢၼ်ႇၵၢင်ႁၢဝ်ၼႆႉ ပဵၼ်သဵင်ၽႃႉလၢင်ၼႆႉ ၼႆ ၶဝ်လႆႈၶဝ်ႁူႉၶႃႈၼေႃႈ။ ပေႃးဝႃႈတႄႉတႄႉတႄႉ ပဵၼ်သဵင်ပေႃႈၽြႃးပဵၼ်ၸဝ်ႈ တေယုၵ်ႉယွင်ႈတီႈႁဝ်းၶႃႈပီႈၼွင်ႉ ဢၼ်မီးတၢင်းၸူမ်းသိူဝ်း ႁပ်ႉတွၼ်ႈႁပ်ႉၼႃႈၵၢၼ် ဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈ။ ဢမ်ႇၸႂ်ႈၵူၼ်းၵေႃႉဢၼ်ထဵင်ပႅတ်ႈၶႃႈၼေႃႈ မီးတၢင်းဢၼ်ၸူမ်းသိူဝ်းႁပ်ႉတွၼ်ႈဢဝ်ၶႃႈၼေႃႈ ပုၼ်ႈတႃႇဢၵျူဝ်းႁဝ်းၶႃႈပီႈၼွင်ႉၵႆႉၼင်ႇၵဝ်ႇၶႃႈၼႆ။ ၸင်ႇဝႃႈဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇႁဝ်းၶႃႈပီႈၼွင်ႉၼေႃႈ လႆႈမီးတၢင်းၸူမ်းသိူဝ်းလိူၼ်ၵိူတ်ႇ ၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈ ၵူၼ်းမီးဝူတ်ႈဢပျတ်ႈႁဝ်းၵူၺ်းဢမ်ႇၵႃး ၶိုၼ်းမႃးဢုပ်ႉပိူင်ႇၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ မိူဝ်ႈႁဝ်းၶႃႈဢသၢၵ်ႈလိပ်းယူႇၼႂ်းမိူင်းလေႃးၵႃႉၼႆႉၸိုင်ၼေႃႈ ၼိုင်ႈဢၶႅၵ်ႈ ႁဝ်းၶႃႈယႃႇပေမီးတၢင်းဢၼ် ပဵၼ်ၵူၼ်းၶိုၼ်းဢၼ်ပိၼ်ႇလႅၵ်ႈလၢႆႈၵႂႃႇတီႈဢၼ်ထဵင်ပႅတ်ႈၼေႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈမီးတၢင်းဢၼ် ႁပ်ႉၶၢမ်ႇတၢင်းမူၼ်ႈမႄးၼႂ်းၸူဝ်ႈတႃႇဢသၢၵ်ႈပၼ်သၢၵ်ႈသေႇ တီႈၼႂ်းႁဝ်းၶႃႈ မႅၼ်ႈၼင်ႇဢလူဝ်ႇမၼ်းၸဝ်ႈ။ ပေႃးယဝ်ႉၵေႃႈ ထီႉသၢမ်ၵေႃႈ ႁဝ်းၶႃႈလူဝ်ႇလႆႈပဵၼ်ၵူၼ်းၵေႃႉဢၼ်မီးတၢင်းၸူမ်းသိူဝ်း မိူၼ်ၸိူင်ႉၼင်ႇႁဝ်းမီးတၢင်းၸူမ်းသိူဝ်းႁပ်ႉတွၼ်ႈတၢင်းၵႄႇၶျွတ်ႈၸဝ်ႈယေႇသုၶရိၸ်ႈ ၵျေးၸူးမၼ်းၸဝ်ႈၼၼ်ႉ ႁပ်ႉတွၼ်ႈဢဝ်တၢင်းဢၼ်ၼႃႈၵၢၼ်ဢၼ်မၼ်းတေပၼ်တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ႁင်းၽႂ်ႁင်းမၼ်းၼၼ်ႉသေၵမ်းၼႆ ၶႃႈၵေႃႈလႆႈမီးတၢင်းဢၼ်ဢဝ်ဢဵၼ်ႁႅင်းမီးဝႆႉၸိူင်ႉၼင်ႇၼႆလႄႈ ၶႂ်ႈယိၼ်းၽဵမ်ယၢင်ႇတီႈပီႈၼွင်ႉႁဝ်းၶဝ်ယူႇတီႈၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၸိူဝ်းဢၼ်လႆႈထွမ်ႇလႆႈငိၼ်းၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ၶႃႈ။